မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉဝၼ်းထီႉ 7 လိူၼ်မေႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆးၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း လူင်ပွင်ၸိုင်ႈ NUG ဝႃႈ လႆႈႁူမ်ႈမိုဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေ ႁၢင်ႈႁႅၼ်းၶိူင်ႈၵွင်ႈၵၢင်ႇဝႆႉယဝ်ႉ။ လူင်ပွင်ၸိုင်ႈ NUG ဝႃႈ လႆႈႁၢင်ႈႁႅၼ်းႁူမ်ႈမိုဝ်းၸွမ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေ ႁူမ်ႈမိုဝ်းႁဵတ်းသၢင်ႈၵၢၼ်ႁူမ်ႈၵၼ်လႄႈ ႁူမ်ႈၵၼ်ႁႅၼ်းၶိူင်ႈၵွင်ႈၵၢင်ႇဝႆႉယဝ်ႉဝႃႈၼႆ။ ဝၼ်းထီႉ 5 လိူၼ်မေႇ ပီ 2022 လိူၼ် 6 မႂ်ႇ 6 ၶမ်ႈ ပီတႆး သွႆး 116 ၼႆႉ မၼ်းဝိၼ်းၶၢႆႇတၢၼ်း ၽွင်းလူင်မိူင်းႁူမ်ႈတုမ် လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG မွၵ်ႇလၢတ်ႈၶေႃႈၵႂၢမ်း ၼႂ်းဝၼ်းၶွပ်ႈၶူပ်ႇ ဢၼ်လႆႈၶွတ်ႇၽွတ်ႈၸုမ်းၵႅတ်ႇၶႄၵူၼ်းမိူင်း PDF ၶဝ်ႈတင်းတဵမ် 1 ပီ ၼႆယဝ်ႉ။ ၼင်ႇႁိုဝ်တေၶွတ်ႇၽွတ်ႈၶိုၼ်ႈမႃးလႆႈ ၸုမ်းၵႅတ်ႇၶႄၵူၼ်းမိူင်း PDF ၼႂ်းၵႄႈၵၢင်လွင်ႈယၢပ်ႇၽိုတ်ႇလၢႆလၢႆဢၼ်လႆႈၼၼ်ႉၵေႃႈ NUG လၢတ်ႈဝႃႈ ယိၼ်းၸူမ်းၶွပ်ႈၸႂ်ထိုင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵူၼ်းမိူင်းလႄႈ ၸုမ်း EAOs တင်းသဵင်ႈ ဢၼ်ၸွႆႈထႅမ်ၼၼ်ႉယူႇဝႃႈၼႆ။ ၸုမ်း PDF လႄႈ ၶွင်ႇသီႇသိုၵ်းမၢၼ်ႈ ၵႆႉပဵၼ်ပၢင်တိုၵ်းၵၼ် တီႈတိူင်းၸႄႈၵႅင်းလႄႈ တိူင်းမၵူၺ်းသေ ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ တေသိုပ်ႇၸႂ်ႉတိုဝ်းလၢႆးဢုပ်ႉပိူင်ႇ ဢၼ်ဢုပ်ႉပိူင်ႇလူၺ်ႈၸုမ်းၵႅတ်ႇၶႄၵူၼ်းမိူင်းၵႂႃႇယူႇဝႃႈၼႆ။ ၼင်ႇႁိုဝ်ပေႃးတေသိုပ်ႇတိုၵ်းတေႃးလူၺ်ႈလၢႆးဢုပ်ႉပိူင်ႇၸဝ်ႈဢမ်ႇၼၢတ်ႈ လႆႈထိုင်တီႈၼၼ်ႉၵေႃႈ ၸုမ်းလူင်ပွင်ၸိုင်ႈ NUG တေသိုပ်ႇႁူမ်ႈမိုဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယူႇၼႆယဝ်ႉ။ NCSS EAO ၸတ်းႁဵတ်းပၢင်ၵုမ်ၶိုၵ်ႉတွၼ်း PPST ပွၵ်ႈၵမ်းၼိုင်ႈ ပီ 2022 သေ ဢုပ်ႇဢူဝ်းၵၼ်လွင်ႈႁူဝ်ပဝ်ႈ SAC ၽိတ်ႈမွၵ်ႇ ဢုပ်ႇဢူဝ်းလွင်ႈငမ်းယဵၼ်။ မိူဝ်ႈဝႃးဝၼ်းထီႉ 6 လိူၼ်မေႇ ပီ 2022 လိူၼ် 6 မႂ်ႇ 7 ၶမ်ႈ ပီတႆး သွႆး 116 ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းတီႈၵုမ်ႇမၢႆ NCA ၸတ်းႁဵတ်းပၢင်ၵုမ်ၶိုၵ်ႉတွၼ်း ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST 01/2022 လူၺ်ႈလၢႆးတၢင်း ဝီႇတီႇဢူဝ်ႇၶွၼ်ႇၾရႅၼ်ႉ ဝႃႈၼႆ။ ပၢင်ၵုမ်ၶိုၵ်ႉတွၼ်း PPST 01/2022 ၼႆႉ တႄႇၸတ်းႁဵတ်းမိူဝ်ႈဝၼ်းထီႉ 6 လိူၼ်မေႇ ပီ 2022 ယၢမ်းၵၢင်ၼႂ်သေ တေႁဵတ်းၵႂႃႇတေႃႇထိုင်ဝၼ်းထီႉ 7 လိူၼ်မေႇ ပီ 2022 ၶၢဝ်းတၢင်း 2 ဝၼ်းဝႃႈၼႆ။ ပၢင်ၵုမ်ၼႂ်းဝၼ်းမိူဝ်ႈဝႃးၼႆႉ ၼၢႆးဢွင်ႇမိၼ်း ၵႅမ်ႁူဝ်ပဝ်ႈပႃႇတီႇမိူင်းမွၼ်းမႂ်ႇ NMSP ပဵၼ်ပႃးႁူဝ်ၼႃႈၸုမ်းၽၢႆႇဢွၼ်ႁူဝ်ၼႃႈၵၢၼ် PPST မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇဝႃႈ လွင်ႈႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ SAC ၽိတ်ႈမွၵ်ႇ ဢုပ်ႇဢူဝ်းလွင်ႈငမ်းယဵၼ်ၼၼ်ႉ ၼႂ်းၸုမ်း PPST ႁဝ်းႁၼ်ထိုင်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈတေဢုပ်ႇဢူဝ်းၵၼ် လႅၵ်ႈလၢႆႈတၢင်းႁၼ်ထိုင်ၵၼ် ၼင်ႇႁိုဝ်ပေႃးတေမၵ်းမၼ်ႈတမ်းဝၢင်းလႆႈ လုၵ်ႉတီႈၼၼ်ႈသေ မုင်ႈမွင်းဝႃႈတေႁူမ်ႈမိုဝ်းၵၼ်ႁဵတ်းသၢင်ႈၵႂႃႇလႆႈၼႆလႄႈ ၸင်ႇလႆႈႁွင်ႉပၢင်ၵုမ်ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ၽူႈၼမ်းၼႂ်းလူင် UN လၢတ်ႈၶူဝ်းရီးယႃးႁွင်ႇ ၸၢမ်းမၢၵ်ႇမီႉသၢႆးၼၼ်ႉ သၢင်ႈပၼ်လွင်ႈၶဵင်ႈၶႅင်ၼႂ်းၵၢၼ်သိုၵ်း။ ဢႅၼ်ႇတူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ UN လၢတ်ႈဝႃႈ လွင်ႈၸၢမ်းမၢၵ်ႇမီႉသၢႆးၶူဝ်းရီးယႃးႁွင်ႇၼၼ်ႉ ပဵၼ်ၵၢၼ်ဢီးသူၼ်းႁႂ်ႈမီးလွင်ႈၶဵင်ႈၶႅင်ၼႂ်းၵၢၼ်သိုၵ်းၵၼ်တင်းမိူင်းႁိမ်းႁွမ်း ႁူမ်ႈပႃးမိူင်းဢူၺ်းလီၸိူဝ်းၼႆႉလႄႈ တုၵ်းယွၼ်းႁႂ်ႈၶူဝ်းရီးယႃးႁွင်ႇ ႁဵတ်းသၢင်ႈၶဝ်ႈႁူမ်ႈၸွမ်းၸိုင်ႈမိူင်းၼႂ်းလုမ်ႈၾႃႉ ၼႂ်းၶေႃႈတူၵ်းလူင်း UN ဢၼ်ႁႄႉႁၢမ်ႈႁႂ်ႈၶူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမီႉသၢႆးၼၼ်ႉဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၵၢၼ်ၸႂ်ႉလၢႆးတၢင်းၵၢၼ်ၽွင်းတၢင်ၼၼ်ႉ ပဵၼ်လွၵ်းလၢႆးလဵဝ်ၵူၺ်း ဢၼ်တေဢၼ်ဢွၵ်ႇၵႂႃႇထိုင်ၵၢၼ်သၢင်ႈလွင်ႈၵတ်းယဵၼ်ၼိမ်သဝ်းလႆႈၶၢဝ်းယၢဝ်း ၶႅမ်ႉလႅပ်ႈလီ ႁူမ်ႈပႃးပွတ်းတွၼ်ႈပၢင်ႇလွႆၶူဝ်းရီးယႃးၸၢၼ်း ၶူဝ်းရီးယႃးၼၼ်ႉ တေလွတ်ႈမၢၵ်ႇၼိဝ်းၶလီးယႃးလႄႈ ၸၢင်ႈထတ်းၸႅတ်ႈတူၺ်းလႆႈဝႃႈၼႆ။ လွင်ႈဢၼ်ၽူႈၼမ်းၼႂ်းလူင် UN ပၼ်တၢင်းႁၼ်ထိုင်ၼၼ်ႉ မီးမႃးဝၢႆးသေ ၶူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမီႉသၢႆး မိူဝ်ႈဝၼ်းထီႉ 4 လိူၼ်မေႇ ပီ 2022 ၼၼ်ႉ ၵႂႃႇတူၵ်းၼႂ်းပၢင်ႇလၢႆႇၶူဝ်းရီးယႃး ပွတ်းဝၼ်းဢွၵ်ႇၼႆသေ ၽၢႆႇတၢင်းၶူဝ်းရီးယႃးၸၢၼ်းၵေႃႈ လၢတ်ႈဝႃႈ လုၵ်ႉတီႈဝဵင်းလူင်ပဵင်းယၢင်သေယိုဝ်းလႄႈ ၽၢႆႇၸပၢၼ်ႇၵေႃႈ လၢႆးငၢၼ်းဝႃႈ ထူပ်းႁၼ်ဢၼ်မိူၼ်ပဵၼ်မၢၵ်ႇမီႉသၢႆးၶူဝ်းရီးယႃးႁွင်ႇၼၼ်ႉ တူၵ်းလူင်းၵႂႃႇၼႂ်းပၢင်ႇလၢႆႇယဝ်ႉဝႃႈၼႆ။ ႁွင်ႈၵၢၼ်ၽၢႆႇၵႅတ်ႇၶႄၸပၢၼ်ႇ လၢတ်ႈဝႃႈ မၢၵ်ႇမီႉသၢႆးၼႆႉ ၶိုၼ်ႈသုင်လႆႈထိုင် 800 ၵီႇလူဝ်ႇမီႇတႃႇလႄႈ ၵႂႃႇလႆႈၵႆထိုင် 500 ၵီႇလူဝ်ႇမီႇတႃႇ။ မိူဝ်ႈၼႂ်းဝၼ်းထီႉ 4 လိူၼ်မေႇ ပီ 2022 ၼႆႉ ပေႃးပဵၼ်ၵၢၼ်ၸၢမ်းမၢၵ်ႇ မီႇသၢႆႇၵေႃႈ လႆႈဝႃႈပဵၼ်ပွၵ်ႈၵမ်းထီႉ 14 ဢၼ်ၶူဝ်းရီးယႃးႁွင်ႇၸၢမ်းယိုဝ်းမၢၵ်ႇမီႇသၢႆႇ ၼႂ်းပီ 2022 ၼႆႉၼႆယဝ်ႉ။ မိူဝ်ႈလၢႆဝၼ်းပူၼ်ႉမႃးၼႆႉ ၶိမ်းၵျွင်းဢၼ်း ၽူႈဢွၼ်ႁူဝ်သုင်သုတ်းၶူဝ်းရီးယႃးႁွင်ႇ တိုၵ်ႉပိုၼ်ၽၢဝ်ႇၵႂႃႇဝႃႈ တေၶတ်းၸႂ်ႁိပ်ႈၼႅတ်ႈၶူင်သၢင်ႈမၢၵ်ႇၼိဝ်းၶလီးယႃး လႄႈ လွၵ်ႇငိုတ်ႈဝႃႈ တေၸႂ်ႉမၢၵ်ႇၼိဝ်းၶလီးယႃးၸွမ်းမိူင်းဢၼ်ပဵၼ်ၽူႈၶဵၼ်ၼၼ်ႉ လၢတ်ႈလႆႈဢွၼ်တၢင်း ၸွမ်ၸိုင်ႈၵေႃႉမႂ်ႇၶူဝ်းရီးယႃးၸၢၼ်း ယူၼ်းသုၵ်ႉယူဝ်း ဢၼ်တေၶိုၼ်ႈႁပ်ႉတၢင်းႁႅင်းၼၼ်ႉ 6 ဝၼ်းၵူၺ်းဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း မေႃႇၶုတ်းႁႄႈမၢင်းသႅင် ၽူင်ႉတႅၵ်ႇႁၢဝ်ႈႁႅင်း လူႉတၢႆၵဝ်ႈၵေႃႉ မၢတ်ႇၸဵပ်းတင်းၼမ်။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်မေႇ ပီ 2022 ယၢမ်းၵၢင်ၼႂ် 9 မူင်းၶိုင်ႈ တီႈၶုတ်းမေႃႇႁႄႈမေႃႇသႅင် ပလွၵ်ႉၶူင်း ၼႃႈလိၼ်ၽွင်းငမ်းဝႃႉၼႆႉ ပဵၼ်ၽူင်ႉတႅၵ်ႇႁၢဝ်ႈႁႅင်း မီးၵူၼ်းလူႉတၢႆၵဝ်ႈၵေႃႉ မၢတ်ႇၸဵပ်း 30 ပၢႆၼႆယဝ်ႉ။ ၵူၼ်းယူႇၼႂ်းၼႃႈလိၼ်ဝႃႉၵေႃႉၼိုင်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၸွမ်းၼင်ႇႁဝ်းၶႃႈလႆႈငိၼ်းမႃးတႄႉ မီးၵူၼ်းတိတ်းယႃႈမဝ်းၵမ်ၵေႃႉၼိုင်ႈ ဢမ်ႇႁၼ်ၸႂ်တီႈပိူၼ်ႈပူတ်းပႅတ်ႈၼႃႈၵၢၼ်မၼ်း လႄႈ ဢဝ်ၵွင်ႈယိုဝ်းသႂ်ႇႁူင်းၶင်ၶိူင်ႈမိုဝ်း မၢၵ်ႇမိုဝ်းၸိုၼ်းယၢမ်း ဢၼ်ပိူၼ်ႈၸႂ်ႉၼႂ်းၵၢၼ်ၶုတ်းႁႄႈ။ ၵွပ်ႈၼႆ မၢၵ်ႇမိုဝ်းၸိုၼ်းယၢမ်းၽူင်ႉတႅၵ်ႇၼႆဢေႃႈ။ တႅၵ်ႇႁႅင်းၼႃႇ သမ်ႉပေႃးတၼ်းၽႅၼ်ႇလိၼ်ဝႆ ဝႃႈၼႆၶႃႈ။ လူတ်ႉၵႃးႁိူၼ်းယေးၵေႃႈ ၺႃးၾႆးမႆႈ မီးၵူၼ်းလူႉတၢႆၵဝ်ႈၵေႃႉ မၢတ်ႇၸဵပ်း 30 ပၢႆ ၵမ်ႈၼမ်ပဵၼ်ၵူၼ်းႁဵတ်းၵၢၼ်ၶုတ်းႁႄႈၼႆဢေႃႈ။ ႁၼ်ၼႂ်းၶႅပ်းႁၢင်ႈဢၼ်ပိူၼ်ႈသူင်ႇၸူးၵၼ်ၼႆႉ ၶႃပုတ်း တိၼ်ပုတ်း မိုဝ်းပုတ်း လီၵူဝ်လီၽၢၼ်တႄႉၶႃႈ။ မၼ်းၸၢႆးသိုပ်ႇလၢတ်ႈၼႄထႅင်ႈဝႃႈ တီႈမေႃႇၶုတ်းႁႄႈၼၼ်ႉ ငိုၼ်းလိူၼ်ၵေႃႈလႆႈၼမ်လႄႈ မီးၵူၼ်းႁဵတ်းၵၢၼ်မွၵ်ႈ 1000 ပၢႆ ၵမ်ႈပႃႈၼမ်ပဵၼ်ပီႈၼွင်ႉၸဝ်ႈဝႃႉ ၸဝ်ႈတႆး ၸဝ်ႈလွႆ လႄႈ ၶႄႇၶဝ်ၵႂႃႇႁဵတ်းၵၢၼ်။ ၵွပ်ႈၼၼ် ၼႂ်းဢၼ်လူႉတၢႆမၢတ်ႇၸဵပ်းၼၼ်ႉ တေမီးလၢႆၸဝ်ႈၶိူဝ်း ၼင်ႇၵၼ်ယူႇၼင်ႇၵဝ်ႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိူဝ်းတၼ်းတူဝ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ ၶၢဝ်ႇငၢဝ်းၶိူဝ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ႇ ၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။